လၵ်ႉၵိၼ်ၼမ်ႉသူမ်ႈယိၼ်းဝႆႉ ဢႃႈ တွင်ႉမႆႈၼမ်ႉၼေႃႈ မေႃႈ ဢၢႆၸွႆႈ မႂ်းလၵ်ႉႁဵတ်းၵဝ် ထၢင်ႇၵဝ်မႃး ဝၼ်းၼၼ်ႉ ဢၢႆၵဝ်ႁဵတ်း မႂ်းၶိုၼ်ႈ မႂ်းႁိုဝ် မႃးငၢႆႈၼမ်ႉမႆႈ ၽႄႇဢႃႈလူဝ်း ၵျွၵ်ႉၵျွၵ်ႉ မေႃႈ ဢၢႆၼႆႉ ၼႆႉ လွင်ႈပႆပိၼ်ႇၼမ်ႉမႂ်းၼႆႉ ပိၼ်ႇၼမ်ႉမႂ်း ၼမ်ႉမႆႈၼႆႉ မႂ်းႁဵတ်းၵဝ် ဝၼ်းၼၼ်ႉ ထၢင်ႇၵဝ်တွင်းႁႃၸွႆႈဢၢႆ ဢႃႈလူဝ်း ဢၢႆမႆႈ ပႆႇၸႂ်ႈပႆႇသင်ၼႆ လႃႈလီႈၶႅၼ်းၼႆမႃး ဢႃႈလူဝ်း လၵ်ႉၵိၼ်ဢိတ်းၼိုင်ႈ ဢမ်ႇလႆႈမေႃႈ ဢဝ်ပွႆႇၼႂ်းၼမ်ႉမႆႈဝႃႈ ဢႃႈလူဝ်းလူဝ်း လိၼ်ႉၵဝ်ၶိုၼ်ႈလွၵ်ႇမူတ်းဢေႃႈ ဢႃႈလူဝ်း လိၼ်ႉလႅင်လႅတ်းမူတ်းဢေႃႈ ၵေႃႈလႆႈ ဢႃႈလူဝ်း မႆႈပီႈၸဝ်ႈဝႃႈ ပီႈသင်ၼႃႇ လႃႈလီႈႁဵတ်းၵႅဝ်ႈမူတ်း ဢမ်ႇၸႂ်ႈလၢႆးယင် ဢႃႈလူဝ်း ယူႇႁဵတ်းၼႆၵၼ်ၼႄႇ မၼ်းၸႂ်ႈလၢႆးယင်မေႃႈ ပီႈသင်ၼႃႇ လႃႈလီႈႁဵတ်းၼႆ လၵ်ႉဢဝ်တဝ်ႈမိူဝ်းလူး တူဝ် လၵ်ႉၵိၼ်လႆႈၵေႃႈ လၵ်ႉဢုတ်းၽႃမၼ်းႁေၵွၼ်ႇ ဢုတ်းၽႃမၼ်းႁေၵေႃႈ ယွင်ႈမႃးၵမ်းတဝ်ႈ ထၢမ်တဝ်ႈဢဝ်မူတ်းဢဝ်မႂ်း လူဝ်ႇဝႆႉပၼ်ႁေတဝ်ႈမႂ်း ပီႈသင်ၼႆႉ လၵ်ႉၵိၼ်ဢိတ်းငိုၼ်းဢမ်ႇလႆႈမေႃႈ လၵ်ႉဢဝ်မိူဝ်းမူတ်းႁေလူး မဵဝ်းဢမ်ႇၸႂ်ႈ လၵ်ႉၵိၼ်ဢိတ်းငိုၼ်းၵေႃႈဝႃႈဢမ်ႇလႆႈမေႃႈ ဢေႃႈ ၵဝ်ႁူႉမႂ်း ၺၢၼ်ႇၵဝ်တႄႉ ၵမ်းမႂ်ႇတႄႉ ဢၢႆႈလၢႆးသၢႆတႆးၶဝ်ၼႆႉတႄႉ ၵွႆၺၢၼ်ႇၵဝ်ယဝ်ႉ ၶိူဝ်းၵမ်းမႂ်ႇတႄႉ ဢဝ်လၵ်ႉသဵင်ဝႆႉၼႂ်းၵူၺ်ယုၵ်ႉယၵ်ႉၼႆႉၵႃႈ တႃႇသွင်တဝ်ႈတႄႉ ဢဝ်လၵ်ႉသဵင်ဝႆႉၼႂ်းၼႆႉၵွၼ်ႇ တႃႇၵဝ်ဝႆႉၼႂ်းသွင်တဝ်ႈၼႆႉၼႆႉ တဝ်ႈၼႆႉတႄႉ ၵဝ်တေဢဝ်မိူဝ်းလဵင်ႉဢၢႆႈလၢႆးသၢႆတႆးၶဝ်ၼႆႉ ၵဝ်တေဢဝ်မိူဝ်းလဵင်ႉဢၢႆႈလၢႆးသၢႆတႆးၶဝ်ၼႆႉ ႁႂ်ႈဢၢႆႈလၢႆးသၢႆတႆးၶဝ်ၼႆႉ ၺႃးၶွၼ်ႉတႅၼ်းတၢင်ၵဝ် ဢၢႆႈ ၶိုၼ်းၶႂ်ႈၵိၼ်ၼမ်ႉသူမ်ႈဢႃႈ ၵေႃႈႁႃမႃးၵွၵ်းလႄႈ ၼႆႉၼမ်ႉသူမ်ႈၼႆႉ ၵေႃႈႁႃမႃးၵွၵ်းလႄႈ ဢၢႆႈ ဢဝ်လႅတ်းႁႃမႃး ၵဝ်ၵေႃႈႁႃမႃး ၶိုၼ်းလူဝ်ႇၵေႃႈႁႃမႃး ဢၼ်သႂ်ငမ်းလဵဝ်ၵေႃႈ ၼႆႉ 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 သႂ်လႄႈ ဢၢႆႈ သႂ်လႄႈ ဢေႃႈ ၼမ်ႉသူမ်ႈၸႃႉလီၼႆႉမႂ်း ၶိုၵ်ႉပေႇၸႂ်ၼႆႉ ဢၢႆႈ ၸဵမ်ၸွႆႈၸွႆႈၼႆႉ လိူဝ်ႈ ပေႃးမႂ်းလႆႈၵိၼ်ဢဝ်လႄႈ မႂ်းပေႃးလိုမ်းတၢင်းမိူဝ်းႁိူၼ်းမႂ်းၼႆႉ ဢၢႆႈဢိူၺ်း။ ဢၢႆႈ မႂ်းယူႇမိူင်းလႂ်ၼႆႉ မႂ်းယူႇၵျွၵ်ႉမႄးၸႃႉၼႆႉ ၶိူဝ်းၼႆႉၼႆႉ ႁႃး တႆးၵျွၵ်ႉမႄးၸႃႉၼႆႉ ၼႆႉ ၵိၼ်ၼႃႇ ၵိၼ်ၼႃႇ ၵိၼ်ၵူၺ်းၶိူဝ်းလႃႈ။ ၵေႃႈလႆႈပေႃးၵႃႈႁိုဝ် ဢၢႆႈၸွႆႈၼႆႉတႄႉႁေး လၵ်ႉလိင်းၼင်ႇၵဝ်ႁေး လၵ်ႉပေႃႉၶႅပ်းႁၢင်ႈပိူၼ်ႈဝႆႉ ႁဵတ်းၼႆၵေႃႈ ပၢပ်ႇ ပၢပ်ႇဢလူဝ်းဢိူၺ်း သွင်ဢၼ်ၵေႃႈလႆႈၵႃႈ ၵႂႃႇလၢတ်ႈၸဝ်ႈၵႃႈ ၵမ်းမႆႈတႄႉ ႁိူဝ်ႉ ၼမ်ႉသူမ်ႈႁၢႆၵၢင်ၼႂ်ၼႆႉမႃး ဢလူဝ်း ၽႂ်မႃးလၵ်ႉၼမ်ႉသူမ်ႈၵေႃႈၵႂႃႇၼႆႉ ဢၢႆႈၸွႆႈၼႆႉ မၼ်းၼိုင်ႈၶိုၼ်းလီတေႃႇပိူၼ်ႈယူႇတႃႇသေတႄႉႁေ ဢလူဝ်း ၼႆႉ ပီႈသၢင် ပီႈသၢင် ပီႈသၢင်ၼႆႉ ၼမ်ႉသူမ်ႈပီႈသၢင်ၼႆႉ ဢၢႆႈသွင်ၵေႃႉၼႆႉ မႃးလၵ်ႉဢဝ်ၵႂႃႇၵိၼ်လူးၼႆႉ ပီႈသၢင်တူၺ်းလူး။ ဢေႃႈ ဢၢႆႈၶႃသွင်ၵေႃႉၼႆႉႁႃႉ ဢလူဝ်း လႃႈလီႈႁဵတ်းၼႃႇ တႄႉမေႃႈ ၼႆႉမီးတီႈပုၼ်ႉဢိူဝ်ႈၼႃႇ ဢလူဝ်း ၶႃၵိၼ်ဢဝ် ၵိၼ်ဢဝ် မႃးႁွင်ႉဢဝ်ၵိၼ်ၸမ်ႉဢိတ်းမေႃႈ လႃႈလီႈႁဵတ်းၼႃႇ မႃး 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 ၵႂႃႇၼႆႉၵေႃႈ ဢဝ်ၶွၼ်ႉႁပ်ႉမၼ်းၶႃႈလူး။ ဢၢႆႈၼႆႉ လႃႈလီႈႁဵတ်းၼႃႇ မေႃႈ ယူႇမႃးလၵ်ႉၼမ်ႉသူမ်ႈၵႂႃႇၼႆႉ ဢလူဝ်း မၼ်းၸႂ်ႈလၢႆးယၢင်ႇၼႆ မီးလႄႈ ဢဝ်ၶွၼ်ႉႁပ်ႉမၼ်းၶႃႈလူး။ ၼႆႉ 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 မီးၵႃႈၼႆႉ ပီႈသၢင် ၼႆႉ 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 ဢလူဝ်း လၵ်ႉၼမ်ႉသူမ်ႈမႃးၼႆႉ ဢူဝ်း ၼမ်ႉသူမ်ႈၵေႃႈၼႆႉ ၸႃႉလီမိူင်းၶႄႇၼွင်ႉၼႆႉ ဢလူဝ်း ၶိူဝ်းလၵ်ႉၼမ်ႉသူမ်ႈမႃးၼႆႉ ဢၢႆႈၸွႆႉၵေႃႈလၵ်ႉမႃး ပီႈသၢင် မၼ်းၸႂ်ႈပဵၼ်ၶိူဝ်းၼႆႉ ၼွင်ႉၼႃႇ ဢူဝ်း ပေႃးဝႃႈၶွၼ်ႉႁပ်ႉမၼ်းၶိူဝ်း တွင်းၸဵပ်းလႄႈ ပၢပ်ႇ တွင်းၸဵပ်းလႄႈ ယႃႇလႃႈလီႈလၵ်ႉႁင်းပိူၼ်ႈ ယႃႇလႃႈလီႈလၵ်ႉႁင်းပိူၼ်ႈ တွင်းၸဵပ်းၼႆႉ ဢၢႆႈၸွႆႉလႆႈလႅတ်းၼႃႇ ၼႆၵေႃႈ ၵႃႈတေၵႂႃႇလၵ်ႉဢဝ်ၼမ်ႉသူမ်ႈၼႆႉ တေဢၢၼ်းမိူဝ်းၵိၼ်ႁင်းၵူၺ်းမၼ်း ဝႃႈၼႆ ထၢင်ႇဝႃႈၼႆ ဢလူဝ်း ထၢင်ႇဝႃႈပိူၼ်ႈတေဢမ်ႇႁူႉတၼ်းမၼ်းၼႆယူႇၼႆ ဢလူဝ်း ၵေႃႈလႆႈလႄႈ သွင်တဝ်ႈၵေႃႈလႆႈ ပီႈသၢင်တၼ်းဢွၵ်ႇမႃးမိူဝ်ႈလႂ်ၼႆ မၼ်းၸႂ်ႈလၢႆးၼႃႇ ၵေႃႈဝူၼ်ႉၼႄလူး ဢၢႆႈၶႃသွင်ၵေႃႉလၵ်ႉမႃးသိူဝ်ႇၼႃႇ မၼ်းၸႂ်ႈလၢႆး မၼ်းၼွၼ်းဢုပ်ႇပူၺ် မိူဝ်းၺႃးၶွၼ်ႉဢဝ်မႃးၵေႃႈ လႃႈလီႈႁဵတ်းၸိူင်ႉၼႆ မၼ်းၸႂ်ႈလၢႆးၼႃႇ ဢၢႆႈၸွႆႉၺႃးၶွၼ်ႉၼႆႉ။